မႂ်ႇသုင်ၶႃႈ မႂ်ႇသုင်ၼႆၶႃႈၼေႃႈ မႂ်ႇသုင်ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးလႄႈ ၼႂ်းမိူင်းၸိုင်ႈထႆးၼႆၶႃႈၼေႃႈ။ ဝၼ်းၼႆႉ ဝၼ်းထီႉ 18 လိူၼ်ထီႉ 7 2019 ၼႆၶႃႈၼေႃႈ။ ၶၢဝ်းၼႆႉၵေႃႈ ၶၢဝ်းယၢမ်း 4 ထုမ်ႈ ၼႂ်းၸိုင်ႈထႆးၼႆၶႃႈၼေႃႈ။ တူၺ်းမိူင်းႁဝ်းၶႃႈၵေႃႈ 10 မူင်းၼႆၶႃႈၼေႃႈ။ ၶမ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶၢဝ်ႇ ၸၢႆးယွတ်ႈၼုမ်ႇၼႆၶႃႈၼေႃႈ။ ၼႆႉၵေႃႈ တေမီးၶၢဝ်ႇ မီးၶၢဝ်ႇငၢဝ်း လၢႆလွင်ႈလၢႆမဵဝ်းၼႆၶႃႈၼေႃႈ။ ၶၢဝ်ႇထီႉၼိုင်ႈၵေႃႈ ပဵၼ်ၶၢဝ်ႇ ပၢင်ၼႄၵၢင်ၸႂ် ၵမ်ႉထႅမ် မူၼ်ႉမႄး ၶိုၼ်းပိူင်ငဝ်ႈပိုင်းမိူင်း 2008 တီႈဝဵင်းတူၼ်ႈတီး။ မီးပီႈၼွင်ႉတႆးႁဝ်းၶႃႈလႄႈ ပီႈၼွင်ႉလၢႆလၢႆၸၢဝ်းၶိူဝ်းၼႆၶႃႈၼေႃႈ မႃးႁူမ်ႈၸွမ်းၵၼ်ၼႆၼေႃႈ ဢွၼ်ၵၼ်ၼႄၵၢင်ၸႂ် တႃႇတေၵမ်ႉထႅမ်ႁႂ်ႈမႄးၶိုၼ်း ပိူင်ငဝ်ႈပိုင်းမိူင်း 2008 ၼႆၶႃႈၼေႃႈ။ ႁဵတ်းသင်လႄႈ ပီႈၼွင်ႉၸၢဝ်းၶိူဝ်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ ၶႂ်ႈမႄးၶိုၼ်း ပိူင်ငဝ်ႈပိုင်းမိူင်း 2008 ၼႆႉ ယွၼ်ႉပိူဝ်ႈဝႃႈ မၼ်းဢမ်ႇမီးၽွၼ်းလီ တႃႇပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆၶႃႈၼေႃႈ။ ယွၼ်ႉသင်ၶႃႈလႃႇၼႆ ယွၼ်ႉပိူဝ်ႈဝႃႈ ၵူၼ်းတီႈတႅမ်ႈ ပိူင်ငဝ်ႈပိုင်းမိူင်း 2008 ၼႆႉ မၼ်းပဵၼ်ဢၼ်ၼႆႉၶႃႈ မၼ်းပဵၼ်သိုၵ်းၶႃႈ။ မိူဝ်ႈပၢၼ်ၼၼ်ႉ ပဵၼ်သိုၵ်းၵုမ်းၵမ်ဝႆႉယူႇၼႆၶႃႈၼေႃႈ။ ၵေႃႈပဵၼ်ၵူၼ်းတီႈတႅမ်ႈ ပိူင်ငဝ်ႈပိုင်းမိူင်း 2008 မႃး တေႁဵတ်းႁႂ်ႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ ဢမ်ႇလႆႈမီးၽွၼ်းလီသင်ၼႆၶႃႈၼေႃႈ။ တေႁဵတ်းၸိူင်ႉႁိုဝ် ႁႂ်ႈပိူင်ငဝ်ႈပိုင်းမိူင်း 2008 ၼႆႉ လႅၵ်ႈလၢႆႈၵႂႃႇၼႆ ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လူဝ်ႇလႆႈဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ်ၼမ်ၼမ်ၼႆၶႃႈၼေႃႈ။ သမ်ႉတေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ တေႁဵတ်းၸိူင်ႉႁိုဝ် ႁႂ်ႈၽႂ်မႃးတႅမ်ႈပၼ်ၼႆၼေႃႈ ႁႂ်ႈပိူင်ငဝ်ႈပိုင်းမိူင်း ႁႂ်ႈမၼ်းလီမႃးလိူဝ်သေၵဝ်ႇၼႆၶႃႈၼေႃႈ။ ႁႂ်ႈသၽႃးၶႃႈ သၽႃးပဵၼ်ၵူၼ်းတႅမ်ႈၼႆၶႃႈၼေႃႈ။ သၽႃးတီႈဢၼ်မီး တႅၼ်းၽွင်းႁဝ်းၶႃႈၼႆၶႃႈၼေႃႈ။ ၵူၼ်းမိူင်းထႆးၼႆႉ ပိူၼ်ႈလႆႈႁွင်ႉဝႃႈ สส ၼႆၶႃႈၼေႃႈ။ ဢၼ်တီႈယူႇဝႆႉၼႂ်းသၽႃး တီႈပဵၼ်တႅၼ်းၽွင်းႁဝ်းၶႃႈၼႆႉ တီႈတႅၼ်းၽွင်း တူဝ်တႅၼ်းၶွင်ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ ၵူႈၵူႈၸၢဝ်းၶိူဝ်း ၶဝ်ႈၵႂႃႇယူႇဝႆႉၼႆၶႃႈၼေႃႈ။ ပဵၼ်ၵူၼ်းတႅမ်ႈ ပိူင်ငဝ်ႈပိုင်းမိူင်း ႁႂ်ႈမၼ်းလီမႃးလိူဝ်သေ ဢွၼ်တၢင်းသေၵဝ်ႇၼႆၶႃႈၼေႃႈ။ မႃးတႅမ်ႈပၼ်ၼႆႉၼေႃႈ ႁႂ်ႈပေႃးလႆႈၽွၼ်းလီ ႁႂ်ႈပေႃႈမႄႈပီႈၼွင်ႉ ၵူႈၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ ႁႂ်ႈပေႃးလႆႈယူႇလီၵိၼ်လီ မီးငိုၼ်းမီးၶမ်း ႁႂ်ႈဝၢၼ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင်မႃးသေၵဝ်ႇ ႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ယႃႇႁႂ်ႈလႆႈၵႂႃႇႁႃႁဵတ်းၵၢၼ်ဝၢၼ်ႈမိူင်းပိူၼ်ႈၼႆႉ မိူၼ်ၼင်ႇၵူႈဝၼ်းၼႆႉၼႆၶႃႈၼေႃႈ။ ၵွပ်ႈသင်လႃႇၼႆ ၵွပ်ႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႆႈတုၵ်ႉၶယၢပ်ႇၸႂ် လႆႈၶၢမ်ႇတၢင်းပိူၼ်ႈၶီႈၼဵၵ်းတဵၵ်းတဵင် ႁဝ်းၶႃႈမႃးယူႇပီယၢဝ်းၶၢဝ်းႁိုင်ယၢဝ်းၼႆၶႃႈၼေႃႈ။ ၵွပ်ႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ယုမ်ႇပိူၼ်ႈငၢႆႈၼႆၶႃႈၼေႃႈ။ ယုမ်ႇပိူၼ်ႈငၢႆႈ။ ပၢင်လူင်ပွၵ်ႈထီႉၼိုင်ႈၼႆၶႃႈၼေႃႈ ပူႇၶျူၵ်ႉဢွင်ႇသၢၼ်း လၢတ်ႈဝႃႈ ပေႃးယူႇၵႂႃႇၸွမ်းမိူင်းႁူမ်ႈတုမ် ၵႂႃႇထိုင် 10 ပီယဝ်ႉၼႆ ၶႂ်ႈၽၢတ်ႇဢွၵ်ႇၵႂႃႇယူႇမိူင်းၽႂ်မိူင်းမၼ်းၵေႃႈလႆႈယူႇၼႆၶႃႈၼေႃႈ။ ဢၼ်ၼႆႉ ပူၼ်ႉမႃးလၢႆသိပ်းပီ လၢႆလွႆႉပီယဝ်ႉၶႃႈ။ ဢမ်ႇပႆႇမီးၽႂ်ၽၢတ်ႇဢွၵ်ႇၼႂ်းမိူင်းသၼ်လွႆၸိုင်ႈတႆး ၼႂ်းမိူင်းႁူမ်ႈတုမ်လႆႈၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၼႆႉ လႆႈၺႃးပိူၼ်ႈပႅတ်ႉပိူၼ်ႈလႅၼ်ၵႂႃႇ ပွၵ်ႈပၢင်လူင်ပွၵ်ႈထီႉၼိုင်ႈၼႆၶႃႈၼေႃႈ။ မႃးထႅင်ႈ ပွၵ်ႈထီႉသွင်ၼႆၶႃႈၼေႃႈ၊ ပွၵ်ႈၵမ်းသွင်ၼႆၶႃႈၼေႃႈ။ မိူဝ်ႈပၢင်လိူၵ်ႈတင်ႈ 2015-16 ၼၼ်ႉၼႆၶႃႈၼေႃႈ ၵေႃႈမီး ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈၼႆႉ လႆႈထုၵ်ႇၺႃးပိူၼ်ႈလွၵ်ႇပိူၼ်ႈၵဝ်း ပဵၼ်ပွၵ်ႈၵမ်းသွင်ၼႆၶႃႈၼေႃႈ။ ႁဵတ်းသင်ဝႃႈ ၺႃးပိူၼ်ႈလွၵ်ႇပိူၼ်ႈၵဝ်း ပဵၼ်ပွၵ်ႈၵမ်းသွင်ၼႆၶႃႈၼေႃႈ။ သင်ဝႃႈ ၽႂ်လႆႈမိူဝ်းလိူၵ်ႈတင်ႈ မိူဝ်ႈပီ 2015-16 ၼၼ်ႉၵေႃႈ တေႁူႉလီယူႇၼႆၶႃႈၼေႃႈ။ မိူဝ်ႈပီ ပၢင်လိူၵ်ႈတင်ႈပီ 2015-16 ၼႆၶႃႈၼေႃႈ ၵေႃႈပႃးၶႃႈ ၸၢႆးယွတ်ႈၼုမ်ႇၵေႃႉၼိုင်ႈၼႆၶႃႈၼေႃႈ မိူဝ်းလိူၵ်ႈတင်ႈတီႈဝၢၼ်ႈၵိူတ်ႇၶႃႈ ဝဵင်းလၢင်းၶိူဝ်းၼႆၶႃႈၼေႃႈ။ မိူဝ်ႈၼၼ်ႉၼႆႉၼေႃႈ တေမီးပႃႇတီႇၼူၵ်ႉယုင်းၼႆၶႃႈၼေႃႈ ဢၼ်မီးၼၢင်းဢွင်ႇသၢၼ်းသုၵျီႇ ဢွၼ်ႁူဝ်ၼၼ်ႉ လႆႈမႃးႁႃသဵင်ဝႃႈ သင်ဝႃႈပႃႇတီႇၼူၵ်ႉယုင်း လႆႈပဵၼ်မႃးဢသူဝ်းယႃႉ ၸိုင်ႈမိူင်းထႆးၼႆႉၵေႃႈ ပိူၼ်ႈဝႃႈ လႆႈပဵၼ်ရတ်ႉထပၢၼ်းၼႆၶႃႈၼေႃႈ တေမီးလႅၵ်ႈလၢႆႈပၼ် ပိူင်ငဝ်ႈပိုင်းမိူင်း 2008 ၼႆၶႃႈၼေႃႈ။ ပူၼ်ႉမႃး ၶၢဝ်းယၢမ်း 4-5 ပီယဝ်ႉၼႆၶႃႈၼေႃႈ ပီႈၼွင်ႉၽူႈပၼ်ႁႅင်း ဢမ်ႇပႆႇမူၼ်ႉမႄးသင်သေလွင်ႈသေမဵဝ်းၼႆၶႃႈၼေႃႈ။ ႁဵတ်းသင်လႄႈ ဢမ်ႇပႆႇမူၼ်ႉမႄးသင်သေလွင်ႈသေမဵဝ်းၶႃႈလႃႇၼႆ ၵွပ်ႈဝႃႈ ပိူၼ်ႈပႅတ်ႉ ပိူၼ်ႈလႅၼ် ပိူၼ်ႈၵဝ်းၼႆၶႃႈၼေႃႈ။ ပိူၼ်ႈဢမ်ႇမီးၶႃႈလေႃႇ တီႈတေမႃးမူၼ်ႉမႃးမႄးပၼ် ႁႂ်ႈပီႈၼွင်ႉ ၼႂ်းၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈလႆႈယူႇလီၵိၼ်လီ လီသေမႃးသေၵဝ်ႇၼၼ်ႉ မၼ်းမီးၼႆၶႃႈၼေႃႈ။ တေႃႇထိုင်ယၢမ်းၽွင်းမိူဝ်ႈလဵဝ်ၼႆၶႃႈၼေႃႈ ပီႈၼွင်ႉၸၢဝ်းၶိူဝ်းမိူင်း ၼႂ်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ လႆႈတုၵ်ႉၶယၢပ်ႇၵူတ်ႇၶၢၼ်ၸႂ်ၼႆၶႃႈၼေႃႈ။ တိုၵ်ႉလႆႈႁႃႁဵတ်းၵၢၼ်ဝၢၼ်ႈပိူၼ်ႈမိူင်းပိူၼ်ႈယူႇၼႆၶႃႈၼေႃႈ။ ၵွပ်ႈၼႆလႄႈၼႆ ၵေႃႈယွၼ်းၽၢၵ်ႇထိုင်ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆၶႃႈၼေႃႈ လႆႈဢွၵ်ႇမႃးၼႄၵၢင်ၸႂ်ၵၼ်ၼမ်ၼမ်ၼႆၼေႃႈ။ ၵူႈဝၢၼ်ႈၵူႈမိူင်းၼႆ ၵူႈတီႈၵူႈမိူင်းၵေႃႈ ၼမ်ၼမ်ၵေႃႈသမ်ႉလီၼႆၶႃႈၼေႃႈ။ ၼင်ႇႁိုဝ်တေလႆႈၵမ်ႉထႅမ်ပၼ် ႁႂ်ႈလႆႈမူတ်း ႁႂ်ႈလႆႈမူၼ်ႉမႄးပႅတ်ႈ ပိူင်ငဝ်ႈပိုင်းမိူင်း 2008 ၼႆၶႃႈၼေႃႈ။ မႄးႁႂ်ႈမၼ်းလီမႃးသေၵဝ်ႇၼႆၼေႃႈ ႁႂ်ႈပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆၼေႃႈ ႁႂ်ႈလႆႈယူႇလီ မီးငိုၼ်းမီးၶမ်းၵၼ်ၼႆၼေႃႈ ႁႂ်ႈယႃႇပေႁႂ်ႈလႆႈတုၵ်ႉၶယၢပ်ႇၸႂ်မိူၼ်ၵူႈဝၼ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉတႄႉ မႃးလၢတ်ႈၵၼ်ၼႆၵေႃႈၶႃႈ။